မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလႆႈၽႅၼ်တူၺ်း သၢမ်ပိုၼ်ႉတီႈၼႂ်းႁိူၼ်းႁဝ်း ဢၼ်ၶုၼ်ၽီၶုၼ်သၢင်ၶဝ်လႆႈၸႂ်ယူႇၼႆၶႃႈဢေႃႈ။ လွၵ်းလၢႆးႁဵတ်းႁႂ်ႈႁိူၼ်းႁဝ်းၶႃႈၼၼ်ႉ မီးမင်ႇၵလႃႇ ၵူၼ်းယူႇသဝ်းၵေႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ႁူပ်ႉထူပ်းၺႃးလွင်ႈလီၶိုၼ်ႈယႂ်ႇ။ လၢႆလၢႆလွင်ႈတၢင်းယုမ်ႇယမ်လၢတ်ႈဝႃႈ ႁိူၼ်းဢၼ်မူတ်းသႂ်လႄႈ ၶပ်းၶိုင်ႁဵတ်းဝႆႉပဵၼ်ပၵ်းပဵၼ်ပိူင်ၼၼ်ႉ မၼ်းၸၢင်ႈၸၼ်ဢဝ်လွင်ႈလီလီၼႆႉၶဝ်ႈမႃးၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းဢၼ်ဝႃႈၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ တွၼ်ႈတႃႇၵူၼ်းႁဝ်းၼေႃႈ။ လိူဝ်သေဝႃႈပဵၼ်တီႈယူႇတၼ်းသဝ်းယဝ်ႉၵူၺ်းဢမ်ႇၵႃး ယင်းမီးၽွၼ်းပၢင်ႈတွၼ်ႈတႃႇပၢႆးၸႂ်ၵူၼ်းယူႇသဝ်းၼႂ်းႁေႃႁိူၼ်းၼၼ်ႉထႅင်ႈလူးၵွၼ်ႇၼႆၶႃႈဢေႃႈ။ ပိုၼ်ႉတီႈဢၼ်ၶုၼ်ၽီၶုၼ်သၢင်ၶဝ်လႆႈၸႂ်ယူႇၼၼ်ႉတႄႉၵေႃႈ ၼိုင်ႈၼႆႉပဵၼ်ၽၵ်းတူၼႃႈႁိူၼ်းၼႆၶႃႈ။ ၽၵ်းတူၼႃႈႁိူၼ်းၼႆႉ တေလႆႈဝႃႈ ငၢႆးမိူၼ်ၸိူင်ႉၼင်ႇၼႃႈတႃၶွင်ႁိူၼ်းႁဝ်းၼၼ်ႉယဝ်ႉၼႆၶႃႈၼေႃႈ။ မၼ်းပဵၼ်သဵၼ်ႈတၢင်းတီႈၸုင်ၸၼ်ဢဝ် လွင်ႈလီ တိုဝ်ႉတၢင်း ၸူၵ်ႈလၢပ်ႈ မင်ႇၵလႃႇၼႆႉၶဝ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵိုင်ႇလီ ၽဵဝ်ႈၽဵဝ်ႈပတ်းပတ်း ႁဵတ်းလွင်ႈမူတ်းသႂ်ၶႃႈ။ ၼႃႈႁိူၼ်းႁဝ်းၼၼ်ႉၼႆ ပေႃးဝႃႈပဵၼ်လႆႈၶႃႈၼႃ ၶႅပ်းတိၼ် သွၵ်းတိၼ် တီႈႁဝ်းထွတ်ႇဝႆႉၼၼ်ႉၼႆ ဝၢင်းဝႆႉပဵၼ်ပၵ်းပဵၼ်ပိူင်။ မၢင်ႁိူၼ်းၼႆႉ ပိူၼ်ႈတေမီးဝႆႉ တီႈဝၢင်းၶႅပ်းတိၼ်ၸိူင်ႉၼႆလူးၵွၼ်ႇၼႆၶႃႈၼေႃႈ။ မၢင်ႁိူၼ်းၵေႃႈ ပိူၼ်ႈႁၢင်ႈၶိူင်ႈဝႆႉ ႁၢင်ႈမွၵ်ႇႁၢင်ႈမႆ ႁၢင်ႈလီႁၢင်ႈငၢမ်းလူင်ဝႆႉ ႁဵတ်းၼႆၶႃႈဢေႃႈ။ ႁိူၼ်းလႂ်တီႈႁဵတ်းဝႆႉလွင်ႈမူတ်းသႂ် ယဝ်ႉၵေႃႈ ၸတ်းႁဵတ်းတီႈၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇ ၼႃႈၽၵ်းတူၼႆႉ ႁၢင်ႈလီႁၢင်ႈငၢမ်း ၸိုၼ်ႈပၢင်ႇသႂ်ၵႃႈႁိုဝ်ၵေႃႈ ယိင်ႈပိုတ်ႇသဵၼ်ႈတၢင်းႁႂ်ႈတိုဝ်ႉတၢင်းလီလီ မင်ႇၵလႃႇလီလီၼႆႉၶဝ်ႈမႃးၼႆၼၼ်ႉယဝ်ႉၶႃႈ။ ၵမ်းၼႆႉမႃးထႅင်ႈ ၶေႃႈထီႉသွင်ၶႃႈ။ ၼႆႉသမ်ႉပဵၼ်တီႈၼႂ်းသိုင်ႇၾႆးၼႆၶႃႈဢေႃႈ။ တၢင်းပွတ်းတွၼ်ႈပီႈၼွင်ႉႁဝ်းၶႃႈ ႁွင်ႉဝႃႈႁိုဝ်ၶႃႈၼေႃႈ၊ မၢင်ၸိူဝ်းၵေႃႈတေႁွင်ႉဝႃႈႁွင်ႈမိုဝ်းၼႆၶႃႈၼႃ။ ပိုၼ်ႉတီႈတီႈၼၼ်ႈၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁဝ်းၶႃႈဝႆႉတၢင်းၵိၼ်တၢင်းယမ်ႉ ၼမ်ႉဝႃႈ ၶဝ်ႈၽၵ်းဝႃႈ သင်ဝႃႈၸိူင်ႉၼႆၼႆဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵိုင်ႇလီ လုမ်းလႃးတူၺ်းထိုင်ၶႃႈၼေႃႈ။ ဢမ်ႇဝႃႈတေပဵၼ် ၵရိယႃႇၶဝ်ႈၽၵ်းႁဝ်းၼႆ မၢင်ႁိူၼ်းၼႆႉ ပိူၼ်ႈတေမီးဝႆႉတီႈဝၢင်းၵရိယႃႇၶဝ်ႈၽၵ်းၼေႃႈ၊ ၼမ်ႉမီႇၼမ်ႉမၼ်းဝႃႈ ၵိူဝ်ၽွင်ဝၢၼ်မၢၵ်ႇၽိတ်ႉၼႆ ပေႃးပဵၼ်လႆႈၼႆၶႃႈၼႃ ႁဝ်းၶႃႈလူဝ်ႇလႆႈႁဵတ်းပၼ်လွင်ႈမူတ်းသႂ်ၶႃႈၼေႃႈ။ ၸဵတ်ႉၸဵတ်ႉႁႂ်ႈမၼ်းမူတ်းသႂ်ၼႃႇ၊ ဢမ်ႇဝႃႈတေပဵၼ်တဝ်ႈၼမ်ႉမၼ်းဝႃႈ တဝ်ႈၼမ်ႉသွတ်ႉဝႃႈ တဝ်ႈၼမ်ႉသူမ်ႈဝႃႈ တဝ်ႈဢီႈသင်ၵေႃႈယဝ်ႉဝႃႈ တီႈပီႈၼွင်ႉၶႃႈ မီးဝႆႉၼၼ်ႉၶႃႈၼႃ လၢင်ႉပၼ်ႁႃႉ ဢမ်ႇၼၼ်ၵေႃႈ ၸဵတ်ႉပၼ်ႁႂ်ႈမၼ်းမူတ်းသႂ်ၶႃႈ။ ဝၢင်းႁႂ်ႈမၼ်းၸႅၼ်ႇလူင်ဝႆႉ။ ယဝ်ႉၵေႃႈ ဢၼ်ပဵၼ်ဢႅပ်းၵိူဝ်ဝႃႈ ဢႅပ်းၽွင်ဝၢၼ်ဝႃႈ ဢႅပ်းမၢၵ်ႇၽိတ်ႉဝႃႈ ၸိူင်ႉၼႆၵေႃႈ ယႃႇပေႁႂ်ႈမၼ်းၵူဝ် မၼ်းၵိူဝ် မၼ်းၶႆးလူင်ဝႆႉ ၸိူင်ႉၼႆၶႃႈၼႃ။ ႁႂ်ႈပီႈၼွင်ႉၶႃႈၼၼ်ႉၼႆႉ ၸဵတ်ႉပၼ် ဢမ်ႇၼၼ်ၵေႃႈ လၢင်ႉပၼ်ၶႃႈၼေႃႈ။ ပေႃးဝႃႈမၼ်းပဵၼ်ဢွမ်မၢၼ်ႇႁႃႉ ဢွမ်ပလၢတ်ႉသတိၵ်ႉႁႃႉလႄႈ ၸိူင်ႉၼႆ မၼ်းလၢင်ႉၼမ်ႉၵေႃႈလႆႈလႄႈၼေႃႈ။ ႁႂ်ႈမၼ်းမူတ်းမူတ်းသႂ်သႂ် ယဝ်ႉၵေႃႈ ၸႅၼ်ႇဝႆႉ ႁႂ်ႈၼႆလူင်ဝႆႉၶႃႈၼႃ။ ဢၼ်ၼႆႉပဵၼ်တွၼ်ႈၵရိယႃႇၶႃႈၼေႃႈ။ မိူၼ်ၸိူင်ႉၼင်ႇဝၢၼ်ႇၵေႃႈမိူၼ်ၵၼ်ၶႃႈ။ ပေႃးဝႃႈႁဝ်းၶႃႈလၢင်ႉဝၢၼ်ႇယဝ်ႉၼႆ ႁဝ်းၶႃႈၵေႃႈငူပ်ႉဝႆႉ ငူပ်ႉဝႆႉ ပေႃးဢဝ်ၼမ်ႉမၼ်းယူတ်းယဝ်ႉၼႆၵေႃႈ မႃးၸႅၼ်ႇဝႆႉ ႁႂ်ႈမၼ်းပေႃးၶႅမ်ႉလႅပ်ႈ ႁၢင်ႈလီၸိုၼ်ႈပၢင်ႇသႂ်လူင်ဝႆႉ ႁဵတ်းၸိူင်ႉၼႆၼေႃႈ။ ဢမ်ႇၸႂ်ႈလႄႈဝႃႈ ဢလူဝ်း လၢင်ႉဝၢၼ်ႇယဝ်ႉၵေႃႈ တၼ်းဝၢင်းတႄႉလႄႈၵေႃႈ ဝၢင်းသုၵ်ႉသၵ်ႉ သူၼ်ႈသိၼ်ႈသၢၼ် ၵူဝ်ၵူဝ်ၵိူဝ်ၵိူဝ် လူင်းၵႂႃႇသဵင်ႈမူတ်းၶႃႈၼေႃႈ။ ၸေႃႉၵေႃႈသမ်ႉ ပေႃးႁေႃပေႃးၶႆးပေႃးႁၢင်ႈႁဵတ်းၼႆၼႆႉ ပေႃးပဵၼ်လႆႈတႄႉၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းမူတ်းသႂ်ၼႆၶႃႈၼေႃႈ။ မိူၼ်ၸိူင်ႉၸေႃႉၼႆႉၵေႃႈ ပေႃးဝႃႈႁဝ်းၶႃႈလၢင်ႉယဝ်ႉၼႆ ႁဝ်းၶႃႈလူဝ်ႇလႆႈၸိူၼ်းႁႂ်ႈၼမ်ႉမၼ်းႁႅင်ႈၵွၼ်ႇႁႃႉ။ ပေႃးဝႃႈႁဝ်းဢမ်ႇၸိူၼ်းၼႆၸိုင် မၼ်းတေႁဵတ်းႁႂ်ႈၼမ်ႉၼႆႉၶင်ဝႆႉၵေႃႈ ၸေႃႉႁဝ်းၵေႃႈ မၼ်းပဵၼ်ႁေႃဝႃႈသင်ဝႃႈ ႁဵတ်းၼႆၼေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ လွင်ႈၸေႃႉၸေႃႉဝၢၼ်ဝၢၼ် မေႃႈဝႃႈ မေႃႈၶဝ်ႈမေႃႈၽၵ်းလႄႈ ႁဵတ်းၼႆၼႃႇ။ ႁဝ်းၶႃႈလူဝ်ႇဝႆႉ ဢၼ်ၼႆႉပဵၼ်တီႈဝႆႉဝၢၼ်ႇ ဢၼ်ၼႆႉပဵၼ်တီႈဝႆႉၸေႃႉ ဢၼ်ၼႆႉပဵၼ်တီႈဝႆႉမေႃႈ မေႃႈၶၢင် မေႃႈႁုင် ဝႃႈႁႂ်ႈၼႆၼေႃႈ။ ၸတ်းႁႂ်ႈမၼ်းပဵၼ်ပၵ်းပဵၼ်ပိူင်။ ၵမ်းၼႆႉမႃးထႅင်ႈတူႈယဵၼ်ၶႃႈ။ တူႈယဵၼ်ၼႆႉမိူၼ်ၵၼ်ၶႃႈၼႃႇ။ ဢမ်ႇဝႃႈႁဝ်းၶႃႈတေၸႂ်ႉတူႈယဵၼ်ဢၼ်လဵၵ်ႉႁႃႉ ဢၼ်ယႂ်ႇႁႃႉၼႆ လွင်ႈတီႈႁဝ်းၶႃႈမေႃၸတ်းႁႂ်ႈမၼ်းပဵၼ်ပၵ်းပဵၼ်ပိူင်ၼႆႉ မၼ်းၶႅမ်ႉၼႆၶႃႈၼေႃႈ၊ မၼ်းလီ မၼ်းပဵၼ်မင်ႇၵလႃႇၼႆၶႃႈၼႃႇ။ မိူၼ်ၼင်ႇတူႈယဵၼ်ၼႆႉ တၢင်းၼိူဝ်ၼႆႉ ႁဝ်းဝႆႉၼိူဝ်ႉႁႃႉ ဝႆႉပႃႁႃႉ သင်ႁႃႉ ႁဵတ်းၼႆၼေႃႈ တီႈၶျွင်ႈၶႅင်မၼ်းၼႆၶႃႈၼႃႇ။ ယဝ်ႉၵေႃႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းသမ်ႉလူဝ်ႇလႆႈၵိၼ်ယဝ်ႉၼႆ ႁဝ်းမႃးသွႆး သွႆးႁႅဝ်ၵေႃႈ ႁဝ်းတေသႂ်ႇဝႆႉၼၼ်ႉ ႁဝ်းၵေႃႈသႂ်ႇၼႂ်းဢႅပ်ႇႁေ ဝၢင်းဝႆႉႁႃႉ ႁဵတ်းၼႆၼေႃႈ။ မိူၼ်ၸိူင်ႉဝႃႈ ဢၼ်ၼႆႉဝႆႉၼိူဝ်ႉ ဢၼ်ၼႆႉဝႆႉၼမ်ႉသူမ်ႈၼမ်ႉဝၢၼ် ဢၼ်ၼႆႉဝႆႉၼမ်ႉၵိၼ် ဢၼ်ၼႆႉဝႆႉၽၵ်းယိူဝ်ႈၼၢင်းၶဵဝ် ႁဵတ်းၼႆ ၸတ်းပဵၼ်ပၵ်းပဵၼ်ပိူင် ႁဵတ်းၼႆၶႃႈ။ ၵူႈၵေႃႉ ပေႃးဝႃႈမႃးပိုတ်ႇတူၺ်းၵေႃႈ ပေႃးႁၢင်ႈလီလူင်ဝႆႉ ႁဵတ်းၼႆၶႃႈၼႃႇ။ ၵမ်းၼႆႉ မႃးတီႈသိုင်ႇၾႆး ဢမ်ႇဝႃႈပီႈၼွင်ႉၶႃႈတေၸႂ်ႉမေႃႈၾႆးလမ်ၵေႃႈယဝ်ႉ မေႃႈၾႆးၵႅတ်ႉသ်ၵေႃႈယဝ်ႉ မေႃႈႁၢင်ႈၵေႃႈယဝ်ႉၶႃႈၼႃႇ။ တူဝ်ယၢင်ႇမၼ်း ပေႃးဝႃႈပီႈၼွင်ႉၶႃႈၸႂ်ႉၵႅတ်ႉသ် ဢမ်ႇၸႂ်ႈႁႃႉ။ ပေႃး ပေႃးဝႃႈ ႁုင်ၽၵ်းႁုင်ယဝ်ႉယဝ်ႉ ယႃႇမူတ်းယဝ်ႉၶႃႈၼေႃႈ။ တၵ်းၽၵ်းသႂ်ႇဝၢၼ်ႇသႂ်ႇႁၢင်ႈယဝ်ႉ ယႃႇမူတ်းဢႃႈ။ ၵိၼ်ၶဝ်ႈဢႃႈ မေႃႈဝႃႈဝၢၼ်ႇဝႃႈၸိူင်ႉၼႆ လၢင်ႉယဝ်ႉၼႆ တီႈတဝ်ႇၵႅတ်ႉသ်ၼႆႉၵေႃႈ လူဝ်ႇလႆႈၸဵတ်ႉပၼ်ၶႃႈၼႃႇ။ ၸဵတ်ႉပၼ် ပေႃးဝႃႈမၼ်းၵူၼ်ႈၼမ်ႉမၼ်းဝႃႈ သင်ဝႃႈႁဵတ်းၼႆၵေႃႈ ႁဝ်းဢဝ်တီႈလၢင်ႉဝၢၼ်ႇၼႆႉၶႃႈၼႃႇ။ ၸုပ်ႈၼမ်ႉယႃႈလၢင်ႉဝၢၼ်ႇၼႆႉမႃးၸဵတ်ႉ ၸဵတ်ႉ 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 ပေႃးယဝ်ႉၵေႃႈ ၸုပ်ႈၼမ်ႉႁႂ်ႈမႃးၸဵတ်ႉထႅင်ႈ။ ၵမ်းၼႆႉ ဢဝ်ၽႃႈႁႅင်ႈႁႂ်ႈမႃးၸဵတ်ႉထႅင်ႈ ႁႂ်ႈမၼ်းပေႃးသႂ် မူတ်းသႂ်လူင်ဝႆႉ ႁဵတ်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိူၼ်ႈယုမ်ႇယမ်ဝႃႈ တီႈသိုင်ႇၾႆးၼႆႉၶႃႈၼႃႇ ပေႃးဝႃႈႁဝ်းၶႃႈၸတ်းဝႆႉမူတ်းမူတ်းသႂ်သႂ် ပဵၼ်ပၵ်းပဵၼ်ပိူင်ၼႆၸိုင် မၼ်းၼႄၾၢင်ႁၢင်ႈဝႃႈ လွင်ႈတဵမ်ထူၼ်ႈ လွင်ႈဢႃႇႁႃႇရတၢင်းၵိၼ် တဵမ်တဵမ်ထူၼ်ႈထူၼ်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ တၢင်းထႆးၶဝ်ႁွင်ႉဝႃႈ မၼ်းပဵၼ်ႁႅင်းၽလင်း လွင်ႈမၢင်ႉၶၢင်ႉၼႆၶႃႈၼႃႇ မီးယူႇမီးၵိၼ် ႁဵတ်းၼႆၶႃႈၵႂႃႇ။ မၼ်းၶႂ်ႈပွင်ႇဝႃႈ ႁဵတ်းၸိူင်ႉၼၼ်ယဝ်ႉၼႆၶႃႈ။ ၵမ်းၼႆႉမႃးထႅင်ႈထီႉသၢမ်ၶႃႈ ပဵၼ်ႁွင်ႈၼမ်ႉ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢလူၺ်း ႁွင်ႈၼမ်ႉၼႆႉ မၼ်းလမ်ႇလွင်ႈတီႈလႂ်ႁႃႉၼႆ။ ႁွင်ႈၼမ်ႉၼႆႉ လမ်ႇလွင်ႈၼႃႇၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈသင်ၼႆ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလႄႈ။ ႁဝ်းၶႃႈယူႇတီႈလႂ်တၢင်းလႂ်သေဢမ်ႇဝႃႈ ပေႃးဢမ်ႇမီးႁွင်ႈၼမ်ႉၼႆ ႁဝ်းဢမ်ႇၸၢင်ႈယူႇလႆႈၼႃႇ။ ၵမ်းဝႃႈၶႂ်ႈၵႂႃႇၽၢႆႈဢွၼ်ႇဝႃႈ ၵမ်းဝႃႈၶႂ်ႈၵႂႃႇၽၢႆႈလူင်ဝႃႈ ႁဵတ်းၼႆၼေႃႈ။ ပေႃးဝႃႈဢမ်ႇမီးၼႆၵေႃႈ ဢလူဝ်းလႅၼ်ႈၵႂႃႇၼႂ်းထိူၼ်ႇၼႂ်းပႃႇၼႆ ၸိူင်ႉၼႆၼႆႉ မၼ်းၵေႃႈဢမ်ႇငၢႆႈၶႃႈ။ ၵွပ်ႈၼၼ် ႁဝ်းလူဝ်ႇလႆႈႁၼ်ၵႃႈၶၼ်မၼ်းၼႆၶႃႈဢေႃႈ။ သေယဝ်ႉလႄႈ ႁဝ်းၶႃႈလူဝ်ႇလႆႈႁၵ်ႉသႃ ႁႂ်ႈမၼ်းမူတ်းမူတ်းသႂ်သႂ် ႁႂ်ႈမၼ်းႁႅင်ႈ ႁႂ်ႈမၼ်းမီးသဵဝ်ႈဢၢႆႁွမ်ၶႃႈၼႃႇ။ ယႃႇပေႁႂ်ႈမၼ်းမဵၼ်မဵၼ်ဝႆႉ ႁဵတ်းၼႆၶႃႈဢေႃႈ။ လွၵ်းလၢႆးႁဵတ်းတႄႉၵေႃႈၼႆ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ။ ၼႂ်းႁွင်ႈၼမ်ႉပီႈၼွင်ႉၶႃႈၼႆႉ မၼ်းၵေႃႈတေမီးဝႆႉ တီႈဝႆႉသပ်းပျႃးဝႃႈ ၵွၼ်ႈသီဝႃႈ ၸိူင်ႉၼႆ ဢၼ်ၼႆႉၵေႃႈ သုၵ်ႉသုၵ်ႉလၢင်ႉလၢင်ႉ သီသီပၼ် ယႃႇပေႁႂ်ႈမၼ်းၵူဝ်မၼ်းၵိူဝ် မၼ်းပေႃးပဵၼ်ၶႆႈလူင်မူတ်းႁႂ်ႈၼေႃႈ။ သုၵ်ႉလၢင်ႉပၼ်။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆၼႆႉ မၼ်းယၢမ်ႈပႅတ်ႈဢႃႈ။ ပေႃးမၼ်းယၢမ်ႈပႅတ်ႈၼႆ ၼိုင်ႈဝူင်ႈႁဝ်းႁဵတ်းၼိုင်ႈပွၵ်ႈႁႃႉ ၼိုင်ႈလိူၼ်ႁဵတ်းၼိုင်ႈပွၵ်ႈၼႆ မၼ်းၵေႃႈမူတ်းသႂ်ဢေႃႈၶႃႈၼႃႇ။ ထီႉၼိုင်ႈၼႆႉ ႁဝ်းၶႃႈၸတ်းတူၺ်းတီႈႁဝ်းၶႃႈဝႆႉသပ်းပျႃး ႁဝ်းဝႃႈမႆႉသီၶဵဝ်ဝႃႈ ယႃႈသီၶဵဝ်ဝႃႈ ၸိူင်ႉၼႆၼေႃႈ။ ယဝ်ႉၵေႃႈ ထီႉသွင်ၼႆႉၵေႃႈ ဢၼ်ပဵၼ်ပုင်းၼမ်ႉ ၵွၵ်းၼမ်ႉ တီႈႁဝ်းၶႃႈဝႆႉၼႂ်းႁွင်ႈၼမ်ႉၼႆႉၶႃႈၼႃႇ ယူႇယူႇၵေႃႈလၢင်ႉပၼ်ၽွင်ႈ ႁဵတ်းၸိူင်ႉၼႆၼေႃႈ။ ထီႉသၢမ်ၼႆႉၵေႃႈ ပိုၼ်ႉၼႆႉၵေႃႈ လမ်ႇလွင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈၵႆႉလၢင်ႉပၼ်ၼႆ ၼမ်ႉၼႆႉမၼ်းတေႁႅင်ႈဝႆႉၼႃႇ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းဢမ်ႇႁူႉ။ ၵွႆးၼႃႇဝႃႈ ပေႃးႁိုင်ႁိုင် ႁဝ်းၶႃႈဢမ်ႇလႆႈသုၵ်ႈလႆႈလၢင်ႉပၼ်ၼႆ ပိုၼ်ႉၼႆႉၶႃႈ မၼ်းတေၼမ်ႉၼႆႉၸႄႈၸႄႈဝႆႉ ဢမ်ႇၼၼ်ၵေႃႈ မၼ်းၵူဝ်ၵူဝ်ၵိူဝ်ၵိူဝ်ႁေၼႆၶႃႈၼေႃႈ။ မၼ်းမူတ်းသႂ်ၵူၺ်းဢမ်ႇၵႃး ပေႃးဝႃႈပီႈၼွင်ႉၶႃႈၵေႃႈ ယဵပ်ႇၵႂႃႇႁၢင်ႈၼႆၵေႃႈ ဢမ်ႇသင်ႇထုၵ်ႇၵေႃႈ ၸၢင်ႈႁဵတ်းႁႂ်ႈပလၢတ်ႈလႆႈငၢႆႈလူးၵွၼ်ႇၼႆၶႃႈ။ မိူၼ်ၸိူင်ႉၼင်ႇတီႈႁဝ်းၶႃႈၼင်ႈၽၢႆႈၸိူင်ႉၼႆၵေႃႈ မိူၼ်ၵၼ်ၶႃႈ လူဝ်ႇလႆႈၵႆႉၵႆႉလၢင်ႉပၼ်ၶႃႈၼႃႇ။ မၢင်ႁိူၼ်းၼႆႉၶႃႈၼေႃႈ ဢၼ်တီႈၼင်ႈၽၢႆႈၶဝ်ၼႆႉ ဢလူဝ်း ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇပဵၼ်လၢႆပီၵေႃႈ တိုၵ်ႉၶၢဝ်သုတ်းလုတ်ႈႁႂ်ႈၼႆႉ ယွၼ်ႉပိူဝ်ႈဝႃႈၶဝ်လုမ်းလႃးလီၼႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ၼၼ်ႉယဝ်ႉၶႃႈ ၵၢၼ်ႁဝ်းၶႃႈၵိုင်ႇလီလႆႈႁၵ်ႉသႃ ႁႂ်ႈမၼ်းမူတ်းသႂ် ႁႂ်ႈမၼ်းႁႅင်ႈဝႆႉ ၸိူင်ႉၼႆၶႃႈၼႆႉ ပိုၼ်ႉမၼ်းၼၼ်ႉၼႃႇ။ ၼင်ႇႁိုဝ်မၼ်းတေမီးသဵဝ်ႈဢၢႆႁွမ်ႁႃႉ မၢင်ႁိူၼ်းၼႆႉ ပိူၼ်ႈတေမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် ၼမ်ႉယႃဢဝ်မွၵ်ႇမႃးတမ်းဝၢင်းဝႆႉႁႃႉ ဢမ်ႇၼၼ်ၵေႃႈ မၼ်းတေမီးၵွၼ်ႈၼမ်ႉႁွမ်ၼၼ်ႉၼႃႇ ပိူၼ်ႈဢဝ်မႃးတမ်းဝၢင်းဝႆႉႁႂ်ႈၼႆ မၼ်းတေၸွႆႈလုတ်ႇပႅတ်ႈသဵဝ်ႈဢၢႆမဵၼ်ႁေ ၵေႃႈမၼ်းတေပွႆႇမႃးသဵဝ်ႈႁွမ် ႁွမ်ဢွၼ်ႇ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆၼႆၸိုင် မၼ်းၵေႃႈငၢႆႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈသုၵ်ႈလၢင်ႉပႅတ်ႈ လွင်ႈတုၵ်ႉ လွင်ႈၶမ်ဢူၵ်းၶမ်ၸႂ် လွင်ႈၼႅၵ်ႉၵတိပ်ႉ လွင်ႈတီႈႁဝ်းၶႃႈသဝ်းဝဝ်းမွင်ဝႃႈ သင်ဝႃႈႁဵတ်းၸိူင်ႉၼႆ ႁဵတ်းၼႆၶႃႈၼႆႉ ပီႈၼွင်ႉၶႃႈၼႃႇ။ ၶႃႈ ဢၼ်ၼႆႉၵေႃႈပဵၼ်လွၵ်းလၢႆးၶႃႈၼေႃႈ ႁဵတ်းႁႂ်ႈႁိူၼ်းႁဝ်းၶႃႈၼၼ်ႉ လီယူႇလီသၢင်ႈလီသဝ်း လီယူႇလီသဝ်း မီးမင်ႇၵလႃႇ ဝႃႈၸိူင်ႉၼႆၶႃႈဢေႃႈ။ ပေႃးဝႃႈႁိူၼ်းႁဝ်းၶႃႈ မၼ်းၸိုၼ်ႈပၢင်ႇ မၼ်းမူတ်းသႂ်ၼေႃႈ ဢမ်ႇဝႃႈတေပဵၼ်ၼႂ်းႁိူၼ်းဝႃႈ ၼႂ်းသိုင်ႇၾႆးဝႃႈ ၼႂ်းႁွင်ႈၼမ်ႉဝႃႈ သင်ဝႃႈႁဵတ်းၸိူင်ႉၼႆၼႃႇ မၼ်းယင်းလီပႃးထႅင်ႈ တွၼ်ႈတႃႇပၢႆးယူႇလီႁဝ်းထႅင်ႈ လူးၵွၼ်ႇယဝ်ႉၼႆၶႃႈဢေႃႈ။ ႁိူၼ်းလႂ်တီႈ ပေႃးဝႃႈပဵၼ်လႂ်ၼႆၶႃႈၼႃႇ ၽွင်းၵၢင်ၼႂ် ဢမ်ႇၼၼ်ၵေႃႈ ၽွင်းတႃဝၼ်းဢွၵ်ႇမႃးၼႆ ပိုတ်ႇႁပ်ႉလူမ်းၽွင်ၵေႃႈလီၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လႅတ်ႇၶဝ်ႈႁိူၼ်းၽွင်ၵေႃႈလီယူႇမိူၼ်ၵၼ်ၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၼင်ႇႁိုဝ်ႁိူၼ်းပီႈၼွင်ႉႁဝ်းၶႃႈ သမ်ႉပေႃးတေလီယူႇလီသဝ်း မီးၸူၵ်ႈမီးလၢပ်ႈ မီးမင်ႇၵလႃႇၵၼ် ၵူႈႁေႃၵူႈႁိူၼ်းၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ တိုၵ်ႉသငတ်းတႅမ်ႈတၢင်ႇဝႆႉၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းတွၼ်ႈၼႆႉၼႆ ၶုၵ်းၸႂ်လႆႈ ၶႃႈၶုၵ်းၸႂ်လႆႈၶႃႈၼႃႇ ၶဝ်ဝႃႈ ႁဵတ်းသင်လႄႈ ၵူၼ်းမၢင်ၵေႃႉ မိူၼ်ၸိူင်ႉၵူၼ်းမၢၵ်ႈၵူၼ်းမီး ၵူၼ်းသထေးၶဝ်ၼႆႉၼေႃႈ ပိူၼ်ႈၸၢင်ႈၵူၼ်းမႃးႁဵတ်းလွင်ႈမူတ်းသႂ်တီႈႁိူၼ်းဝႃႈ ပိူၼ်ႈမီးမႄႈဝၢၼ်ႈ ၵူၼ်းႁဵတ်းလွင်ႈမူတ်းသႂ်ဝႃႈ သင်ဝႃႈၼႆ ဢၢႆႈၵျွင်းဝႃႈ လွင်ႈမူတ်းသႂ်ၼႆႉ လိူဝ်သေဝႃႈ မၼ်းႁဵတ်းႁႂ်ႈႁဝ်းၶႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လီလွမ်လီတူၺ်း မူတ်းသႂ်ၼႂ်းသၢႆတႃႁဝ်းၵူၺ်းဢမ်ႇၵႃး မၼ်းမီးၽွၼ်းပၢင်တၢင်းလွင်ႈယုမ်ႇယမ်ၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ မႂ်ႇသုင်ၶႃႈ။